ၶုၼ်ၸၢၼ်ႇလွႅၼ်ႇ ႁူဝ်ပဝ်ႈၸုမ်းပႃႇတီႇ PNO ၺႃး NUG ပိုၼ်ၽၢဝ်ႇတီႉၺွပ်း ယွၼ်ႉပဵၼ်ၽူႈၵေႃႇၵၢၼ်ႁၢႆႉၼႆသေတႃႉ မၼ်းၸၢႆးၶိုၼ်းတုမ်ႉတွပ်ႇဝႃႈ ဢမ်ႇမီးလွင်ႈၵူဝ်ႁႄသင်ၼႆၶႃႈ။ ၾၢႆႇၽဵဝ်ႈမူၺ်ႉလွင်ႈၵေႃႇၵၢၼ်ႁၢႆႉ ၸုမ်းလူင်ပွင်ၸိုင်ႈ NUG ဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ တေတီႉၺွပ်းၽူႈၵေႃႇၵၢၼ်ႁၢႆႉ။ ၵူၺ်းၵႃႈ ၶုၼ်ၸၢၼ်ႇလွၼ်ႇ ႁူဝ်ပဝ်ႈၸုမ်းပႃႇတီႇ PNO တႄႉ ဢမ်ႇလႆႈၵူဝ်ႁႄသင်ၼႆသေ လၢတ်ႈတီႈၵူၼ်းမိူင်း မိူဝ်ႈဝၼ်းထီႉ 23 လိူၼ်တီႇသႅမ်ႇပႃႇ တီႈဝၢၼ်ႈၼမ်ႉၶူၵ်ႉ ၸႄႈဝဵင်းႁူဝ်ပူင်း ၼႂ်းပၢင်ႁူပ်ႉထူပ်းၵူၼ်းမိူင်းပိုၼ်ႉတီႈၼၼ်ႉၼႆၶႃႈ။ NUG ထေစကား စနေ ခင်ထွန်းနေ ဖျား ခွန်စံလွင် နာ အကြမ်းဖက်အဖွဲ့အစည်း တဲ့ ရိုနေ နော် စနေ နော် ဢၼ် NUG ၶဝ်ပိုၼ်ၽၢဝ်ႇၼၼ်ႉ တႅမ်ႈဝႆႉပႃးဝႃႈ လုင်းၶုၼ်သၼ်လွၼ်ၼႆႉ ပႃးၼႂ်းၸုမ်းၵေႃႇၵၢၼ်ႁၢႆႉၼႆဝႃႈ။ ၵူၺ်းၵႃႈ ၸုမ်းၶဝ်ယူႇၵႃႈလႂ်ၵေႃႈဢမ်ႇႁူႉ ႁဝ်းမႃးတေမႃးတီႉၺွပ်းၼႆ ၶႃႈတႄႉဢမ်ႇၵူဝ်ႁႄသင်ၶႃႈ။ ယွၼ်ႉဝႃႈ ႁူမ်ႈငဝ်းပေႃႈမႄႈၵူၼ်းမိူင်းၼႆႉ မၼ်းႁူမ်ႇလူမ်ႈလီယူႇ။ ႁဝ်းႁဵတ်းၵၢၼ်ၸိူဝ်ႉၸၢတ်ႈၵၢၼ်မိူင်းၼႆႉ ႁဝ်းၶႃႈဢမ်ႇလူဝ်ႇၵူဝ်ၽေးၶဵၼ်သၢႆၸႂ်ၶႃႈ။ မင်းတို့ ဘာမှာ ကျေးဇူးတင်မှာ ခန့် တည်မှာ ယူႇနော် ငမ်းနေ တဲ့ အသက်အန္တရာယ် ဤထိုမနော် ခွန်စံလွင် နော် ႁူဝ်ပဝ်ႈၸုမ်း PNO ၶုၼ်ၸၢၼ်ႇလွၼ်ႇၼႆႉ မိူဝ်ႈဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ပီ 2023 လႆႈထုၵ်ႇသိုၵ်းမၢၼ်ႈယုၵ်ႉဢၢပ်ႈပဵၼ်ၽူႈၶဝ်ႈၸုမ်း ၼႂ်းၸုမ်းသိုၵ်းမၢၼ်ႈယိုတ်းမိူင်းဝႆႉ။ ထိုင်မႃးဝၼ်းထီႉ 31 လိူၼ်ၸူႇလၢႆႇ ပီ 2025 ၼႆႉၵေႃႈ လႆႈထုၵ်ႇယုၵ်ႉပဵၼ်ၽူႈၵိူဝ်းၵုမ် ၾၢႆႇၵႅတ်ႇၶႄၸိူဝ်ႉၸၢတ်ႈလႄႈ လွင်ႈႁူမ်ႇလူမ်ႈသိုၵ်းမၢၼ်ႈထႅင်ႈ။ ဢၼ်ၾၢႆႇၽဵဝ်ႈမူၺ်ႉလွင်ႈၵေႃႇၵၢၼ်ႁၢႆႉ ၸုမ်းလူင်ပွင်ၸိုင်ႈ NUG ပိုၼ်ၽၢဝ်ႇၼႆႉ ပႃးဝႆႉႁူဝ်ၼႃႈသိုၵ်းယိုတ်းမိူင်း မိၼ်းဢွင်ႇလႅင်ႇ ၵူၺ်းဢမ်ႇၵႃး ၽူႈၵိူဝ်းၵုမ် ၾၢႆႇၵႅတ်ႇၶႄၸိူဝ်ႉၸၢတ်ႈလႄႈ လွင်ႈႁူမ်ႇလူမ်ႈသိုၵ်းမၢၼ်ႈ တႃႇ 33 ၵေႃႉၵေႃႈ ထုၵ်ႇပိုၼ်ၽၢဝ်ႇပဵၼ်ၽူႈၵေႃႇၵၢၼ်ႁၢႆႉၼႆသေ ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 21 လိူၼ်တီႇသႅမ်ႇပႃႇၼႆႉ မိူၼ်ၵၼ်ၼႆၶႃႈ။